ဢေႃႈၶႃႈ ဝၢႆးသေ ၸၢႆးသိုၵ်းႁဝ်းၶႃႈ ဢွၵ်ႇမိူဝ်းယဝ်ႉၼႆ ႁဝ်းၶႃႈတေမႃးထိုင်တီႈ ၶပ်ႉမၢႆထီႉ 14 ၶႃႈ။ ၼႂ်းၶပ်ႉမၢႆထီႉ 14 ၼႆႉ ႁဝ်းၶႃႈတေၼႄ တၢင်းၵႃႈၾိင်ႈငႄႈၾိင်ႈထုင်းၼႆၶႃႈ။ ၼႂ်းတၢင်းၵႃႈၾိင်ႈငႄႈၾိင်ႈထုင်းၼႆႉ ဢွၼ်တၢင်းသုတ်း လုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ တေၵႃႈၼႄလၢႆးမိုဝ်းပဝ်ႇၼႆၶႃႈ။ ၶပ်ႉမၢႆ ၶပ်ႉမၢႆထီႉ 5 ၽူႈၸၢႆးၸွမ်ႁိူင်း ႁူင်းႁဵၼ်းၸိူဝ်ႉၸၢတ်ႈ တေမႃးၵႃႈၼႄလၢႆးၼႆၶႃႈ။ ယွၼ်ႉၼၼ် ယူႇတီႈၶႃႈပဵၼ်ၽူႈၶတ်းပၢင်သေ ယွၼ်းၽိတ်ႈမွၵ်ႇ ပီႈၼွင်ႉၶႅၵ်ႇလႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၸဝ်ႈၵူႈၵေႃႉ ၶႅၼ်းတေႃႈ ပႂ်ႉဢွၼ်ၵၼ် ပၼ်ဢဵၼ်ပၼ်ႁႅင်း တၢင်းၵႃႈၾိင်ႈငႄႈၾိင်ႈထုင်းႁဝ်း ယႂ်ႇယႂ်ႇၼမ်ၼမ် သေၵမ်းၼႆၶႃႈ။ ဢေႃႈၶႃႈ ၽူႈမီးပုၼ်ႈၽွၼ်း ၽူႈတႃႇတေၵႃႈလၢႆးၼၼ်ႉၼႆ ယူႇတီႈၶႃႈ ၽူႈၶတ်းပၢင်သေ ယွၼ်းၽိတ်ႈမွၵ်ႇမႃးႁၢင်ႈႁႅၼ်း ႁႂ်ႈလႆႈၸႃႉၼႄ ပီႈၼွင်ႉမႃးၶဝ်ႈႁူမ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 60 ႁဝ်းၼႆၶႃႈ။ ယွၼ်းၽိတ်ႈမွၵ်ႇမႃး။ ဢေႃႈၶႃႈ ၼႂ်းၵၢၼ်တီႈၽိင်ႈထုင်းၼႆႉ တၢင်းၵႃႈၾိင်ႈထုင်းႁဝ်းၶႃႈၼႆႉၶႃႈ ၶပ်ႉမၢႆထီႉ 1 ၶႃႈ လုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ တေမႃးၵႃႈၼႄလၢႆးၼႆၶႃႈ။ လုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈႁဝ်းၶႃႈ ဢၼ်တေမႃးၵႃႈ ဢေႃႈၶႃႈ ယွၼ်းၽိတ်ႈမွၵ်ႇၶႃႈ မႃးႁၢင်ႈႁႅၼ်းၶႃႈ။ ယူႇတီႈႁူင်းႁဵၼ်းၸိူဝ်ႉၸၢတ်ႈ ငဝ်ႈၸိုင်ႈလွႆတႆးလႅင်းႁဝ်းၶႃႈၵေႃႈ ၶႃႈၸဝ်ႈပၢၼ်သွၼ်ၼၼ်ႉၼႆႉ လႆႈဝႃႈ သွၼ်လိၵ်ႈသွၼ်လၢႆး မႄႈလူင်ၵူၺ်းၼႆႉ သွၼ်ႁႂ်ႈလုၵ်ႈဢွၼ်ႇၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ႁႂ်ႈမေႃႁၵ်ႉသႃ ၸိမ်းပႅင်း ၾိင်ႈငႄႈၾိင်ႈထုင်း ၶွင်ၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆၶႃႈလႄႈ ယူႇတီႈႁူင်းႁဵၼ်းၸိူဝ်ႉၸၢတ်ႈႁဝ်းၶႃႈ ၸင်ႇလႆႈၽိုၵ်းသွၼ်ပၼ် လၢႆးမိုဝ်း လၢႆးၶွၼ်ႉ လၢႆးလႅဝ်း ႁႂ်ႈပေႃးလႆႈႁူႉၸၵ်း